ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ၊ မႂ်ႇသုင်ပီႈၼွင်ႉတႆးတင်းသဵင်ႈလႄႈ ၼွင်ႉၼွင်ႉၸိူဝ်းသူၼ်ၸႂ်ၼႆၶႃႈၼေႃႈ။ လဵပ်ႈႁဵၼ်းၽႃႇသႃႇထႆး လိၵ်ႈထႆးၼႆၶႃႈၼေႃႈ၊ ၵႂၢမ်းထႆးၸိူဝ်းမေႃဝႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၶဝ်ႈမႃးတူၺ်းၼႂ်း ယူႇထုပ်ႉ ဢၼ်ဝႃႈၼႆၶႃႈၼေႃႈ၊ ၼႂ်းၽဵတ်ႉဢၼ်ဝႃႈၼႆၶႃႈၼေႃႈ။ ယွၼ်းႁႂ်ႈတဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆၶႃႈၼေႃႈ။ သင်ပဵၼ် ယူႇထုပ်ႉၼႆၵေႃႈ SKL ဝီႇတီႇဢူဝ်ႇၼႆၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်းၼႆၶႃႈၼေႃႈ၊ သပ်ႉသၶရၢႆႉပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၽႃႇသႃႇထႆး လိၵ်ႈထႆး ၸိူဝ်းမေႃဝႆးၼႆၶႃႈၼေႃႈ။ မႃးထႅင်ႈတွၼ်ႈ ၶေႃႈၵႂၢမ်းဢၼ်ၸႂ်ႉၵူႈဝၼ်းၼႆၶႃႈၼေႃႈ၊ ၶေႃႈၵႂၢမ်းၸႂ်ႉၵူႈဝၼ်းၼႆၶႃႈၼေႃႈ၊ တီႈဢၼ်ႁဝ်းၶႃႈလႆႈၸႂ်ႉယူႇၵူႈဝၼ်းၵူႈဝၼ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ မႃးလၢတ်ႈၼႄပီႈၼွင်ႉၶဝ်ၼႆၶႃႈၼေႃႈ၊ တွၼ်ႈတႃႇၼွင်ႉၼွင်ႉၸိူဝ်းတီႈသူၼ်ၸႂ်လဵပ်ႈႁဵၼ်းယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢဝ်ၵႂႃႇဢၼ်ငၢႆႈငၢႆႈမၼ်းၵွၼ်ႇၼႆၶႃႈၼေႃႈ။ ပေႃးႁိုင်မႃးၵေႃႈ တေယၢပ်ႇၵႂႃႇၵမ်းဢိတ်းၵမ်းဢိတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးၽၢၵ်ႇထိုင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီး တွၼ်ႈတႃႇမိူဝ်ႈၼႆႉ လႆႈႁၢင်ႈႁႅၼ်းမႃးၼႆၶႃႈၼေႃႈ၊ ၵႂၢမ်းဢၼ်ၸႂ်ႉၼႂ်းၵူႈဝၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီး เธอ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီး you ၼႆၶႃႈၼေႃႈ၊ YOU you ၼႆႉၵေႃႈ ပွင်ႇဝႃႈ ၽႃႇသႃႇဢင်းၵိတ်ႉ မၼ်းမီးတူဝ်လဵဝ်ၼႆၶႃႈၼေႃႈ။ တေမီး you ၼႆႉ ထဝ်ႈထဝ်ႈၵေႃႈႁွင်ႉ you၊ ၵႄႇၵႄႇၵေႃႈႁွင်ႉ you၊ လဵၵ်ႉလဵၵ်ႉၵေႃႈႁွင်ႉ you ၼႆၶႃႈၼေႃႈ။ ပေႃးဝႃႈၶဝ်ႁွင်ႉၸိုဝ်ႈၵူၼ်းတၢင်ႇၵေႃႉၼႆ ႁွင်ႉ you တူဝ်လဵဝ်ၼႆၶႃႈၼေႃႈ။ ၵႂၢမ်းထႆးၵေႃႈတေ ၵႂၢမ်းထႆးတႄႉ တေမီးလၢႆမဵဝ်းၼႆၶႃႈၼေႃႈ။ ႁဝ်းၶႃႈၶိုၼ်းတႅၵ်ႇဢွၵ်ႇၵႂႃႇလၢႆမဵဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်ဢၼ်တီႈၸႂ်ႉတႃႇသေႇမၼ်း မႃးလၢတ်ႈၼႄၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် เธอ ၼႆၶႃႈၼေႃႈ။ ဢၼ်ၼႆႉပဵၼ် สระเอ တၢင်းၼႃႈႁေ ယဝ်ႉၵေႃႈ တေမီး ออ่าง ၼႆႉ တေပဵၼ် สระเอ ၼႆၶႃႈၼေႃႈ။ ယဝ်ႉၵေႃႈ ဢဝ် ทอธง မႃးသႂ်ႇ ทอธง ၼႆၶႃႈၼေႃႈ၊ မႃးသႂ်ႇၼႂ်းၵၢင်ၵေႃႈ တေပဵၼ် เธอ ၼႆၶႃႈၼေႃႈ။ ပေႃးဢၼ်ၼႆႉႁေ ဝႆႉတူဝ်ၶႅၼ်ႈၵၢင်ၼႆႉ မၼ်းၵေႃႈတေပဵၼ် สระเออ ၼႆၶႃႈၼေႃႈ။ ပေႃးဢဝ်ၼႆႉၼႆႉ ဢဝ် กอไก่ မႃးသႂ်ႇၵေႃႈ တေပဵၼ် เกอ ၼႆၶႃႈၼေႃႈ။ ပေႃးဢဝ် ออ่าง မႃးသႂ်ႇထႅင်ႈတူဝ်ၼႆႉၵေႃႈ တေပဵၼ် เออ ၼႆၶႃႈၼေႃႈ။ မၼ်းပဵၼ် สระเออ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ဢဝ် ทอธง သႂ်ႇဝႆႉလႄႈ တေပဵၼ် เธอ ၼႆၶႃႈၼေႃႈ။ เธอ ၼႆႉ ဢမ်ႇၸႂ်ႈ เธอ ၼိူဝ်ႉ เธอ ၼင် ၼႆၶႃႈၼေႃႈ။ ၵေႃႈ ၵႂၢမ်းတႆးၵေႃႈ တေပွင်ႇဝႃႈ သူ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ သူ ၼႆၶႃႈၼေႃႈ။ ဢမ်ႇပွင်ႇဝႃႈ ႁဝ်း သူ you ဢၼ်ၼႆႉ ဢမ်ႇပွင်ႇဝႃႈ ႁဝ်း ၼႆၶႃႈၼေႃႈ၊ ပွင်ႇဝႃႈ သူ ၼႆလၢႆလၢႆ ၼႆၶႃႈၼေႃႈ။ You သူ ဢမ်ႇၼၼ်ၵေႃႈ မႂ်း ၼႆၶႃႈၼေႃႈ။ မၼ်းတေဢွၵ်ႇဝႃႈ မႂ်း ၼႆၶႃႈၼေႃႈ။ တေပဵၼ် မႂ်း ၼႆၶႃႈၼေႃႈ၊ တီႈၼႆႈ ၼႆၶႃႈၼႃႇ။ ပေႃးဝႃႈပဵၼ်ၵႂၢမ်းတီႈဢမ်ႇပေႃးယိင်ႇငႄႈဢိတ်းၼိုင်ႈ ၼႆၶႃႈၼေႃႈ။ တီႈၼႆႈၵေႃႈ တေပဵၼ် မႂ်း ၼၼ်ႉၵႂႃႇ ၼႆၶႃႈၼေႃႈ။ တႅမ်ႈၶႃႈၵေႃႈ ဢၼ်ၼႆႉၵေႃႈ တေပဵၼ် မႂ်း လႆႈၼႆၶႃႈၼေႃႈ။ ဢၼ်ပဵၼ်သင်ၼႆၶႃႈၼေႃႈ၊ တီႈၼႆႈၼႆႉၵေႃႈ ဢမ်ႇတႅမ်ႈၼႄယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ် เธอ ၼႆၶႃႈၼေႃႈ၊ ပွင်ႇဝႃႈ သူ ဢမ်ႇၼၼ်ၵေႃႈ မႂ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် မႂ်း ၼႆၶႃႈၼေႃႈ။ ပေႃးဝႃႈ ႁွင်ႉ เธอ ၼႆ မိူၼ်ၸိူင်ႉႁဝ်း ဢူၺ်းၵေႃႉၸမ်ၸႂ်ၵၼ်ၸိူင်ႉၼႆ ၼႆၶႃႈၼေႃႈ၊ ႁွင်ႉ သူ သူ ၼႆၶႃႈၼေႃႈ။ ပေႃးပဵၼ်ၽူႈယိင်းၶဝ် ၵေႃႈတေႁွင်ႉ သူ သူ ၼႆၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်ၵူၼ်းၸၢႆးၵေႃႈ မႂ်း မႂ်း ၸိူင်ႉၼႆၶႃႈၼေႃႈ။ မႂ်းတေၵႂႃႇလႂ် ၸိူင်ႉၼႆၶႃႈၼေႃႈ၊ ၵေႃႈ you ၼႆမူတ်း ၼႆၶႃႈၼေႃႈ၊ เธอ ၼႆၶႃႈၼေႃႈ၊ เธอ ၼႆၶႃႈၼေႃႈ၊ ၵေႃႈပွင်ႇဝႃႈ သူ ဢမ်ႇၼၼ်ၵေႃႈ မႂ်း ၼႆၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ် မီးထႅင်ႈဢၼ်ၼိုင်ႈ ၼႆၶႃႈၼေႃႈ၊ ဢၼ်ၼႆႉ တေပဵၼ်ၵႂၢမ်းယိင်ႇငႄႈဢိတ်းၼိုင်ႈ ၼႆၶႃႈၼေႃႈ၊ တေဝႃႈ คุณ ၼႆၶႃႈၼေႃႈ။ တီႈၼႆႈၼႆႉ တေပဵၼ် คออุ นอ ၼႆၶႃႈၼေႃႈ၊ คอควาย ၼႆၶႃႈၼေႃႈ။ ယဝ်ႉၵေႃႈ ตึด မၼ်းပဵၼ် สระอุ ၼႆၶႃႈၼေႃႈ။ ယဝ်ႉၵေႃႈ ဢဝ် ณแพท ၼႆၶႃႈၼေႃႈ၊ ณแพท ၼႆၶႃႈၼေႃႈ၊ คตึด ณแพท ขุน မိူၼ်ၵၼ် ၼႆၶႃႈၼေႃႈ။ ဢၼ်ၼႆႉ คุณ ၼႆႉ တေၸႂ်ႉၵူၼ်းတီႈဢၼ်သုင်ၵႂႃႇႁဝ်း ၼႆၶႃႈၼေႃႈ၊ ၸၼ်ႉထၢၼ်ႈဢမ်ႇဝႃႈ တီႈႁဵတ်းၵၢၼ်ဢမ်ႇဝႃႈ ၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ ပဵၼ်ၵူၼ်းတီႈဢႃႇယုသုင်ၵႂႃႇႁဝ်းၼၼ်ႉ ၼႆၶႃႈၼေႃႈ၊ ၵေႃႈတေၸႂ်ႉဝႃႈ คุณ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵူၼ်းတီႈဢၼ်ႁဝ်းဢမ်ႇယၢမ်ႈႁူႉၸၵ်းသေပွၵ်ႈၼၼ်ႉ ၼႆၶႃႈၼေႃႈ၊ ႁဝ်းၶႃႈၵေႃႈတေႁွင်ႉဝႃႈ คุณ ၼႆၶႃႈၼေႃႈ။ ပေႃးဝႃႈတီႈတႄႉၵေႃႈ တေပွင်ႇဝႃႈ သူ ၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ เจ้า ၼႆၶႃႈၼေႃႈ၊ သူเจ้า ၼႆၶႃႈၼေႃႈ၊ ၵေႃႈ คุณ ၼႆၶႃႈၼေႃႈ၊ คุณ သူเจ้า သူเจ้า ပေႃး သူเจ้า ၼႆ တူဝ်မိူၼ် မၼ်းမိူၼ် ၵူၼ်းၼမ်ၵႂႃႇဢိတ်းၼိုင်ႈ ၼႆၶႃႈၼေႃႈ။ တီႈၼႆႈၼႆႉ တေပဵၼ် เจ้า ၼႆၶႃႈၼေႃႈ။ เจ้าတေၵႂႃႇလႂ်ၼႆ ပေႃးထၢမ်ဝႃႈ ပိူၼ်ႈမႃးၵေႃႉလဵဝ် ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉ ပေႃးဝႃႈ သူเจ้า ၼႆတႄႉၵေႃႈ တေပဵၼ်ၼမ်ဢိတ်းၼိုင်ႈ ၼႆၶႃႈၼေႃႈ၊ တေမႃးထႅင်ႈဢၼ်ၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉ ဢမ်ႇပႃး ၼႆၶႃႈၼေႃႈ၊ တႅမ်ႈပႃးမႃး ၼႆၶႃႈၼေႃႈ။ ဢေႃႈၶႃႈ คุณ ၼႆၵေႃႈ ပွင်ႇဝႃႈ သူ เจ้า ၼႆၶႃႈၼေႃႈ။ ပေႃးဝႃႈ ႁဝ်းၶႃႈႁွင်ႉၵူၼ်းတီႈဢၼ်ႁဝ်းၶႃႈ ဢမ်ႇယၢမ်ႈႁူႉၸၵ်းသေပွၵ်ႈ คุณ คุณ ၼႆၶႃႈ။ ဢမ်ႇၼၼ်ၵေႃႈ ၵူၼ်းတီႈသုင်ၵႂႃႇႁဝ်းၼၼ်ႉ ႁဝ်းဝႃႈ คุณจะไปไหน คุณจะกินอะไร คุณจะทำอะไร ၼႆၶႃႈၼေႃႈ။ ၵေႃႈႁွင်ႉဝႃႈ คุณ ၼႆၶႃႈၼေႃႈ။ ပွင်ႇဝႃႈ သူ ၼႆ မိူၼ်ၵၼ် ၼႆၶႃႈၼေႃႈ။ เจ้า ၼႆ မိူၼ်ၵၼ် ၼႆၶႃႈၼေႃႈ။ မၼ်းၵေႃႈမိူၼ်ၵၼ် တီႈဝႃႈ မႂ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ เธอ ယဝ်ႉၵေႃႈ คุณ ၼႆၶႃႈၼေႃႈ။ မိူဝ်ႈၼႆႉ ႁၢင်ႈႁႅၼ်းမႃးၵေႃႈ မီးလၢႆၶေႃႈ ၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ ไอ ၼႆၶႃႈၼေႃႈ၊ มี ไม่ ไม่ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် တူဝ်ႁဝ်းတင်းသဵင်ႈ ၼႆၶႃႈၼေႃႈ၊ ၵေႃႈၵဵဝ်ႇၵပ်းႁဝ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပွင်ႇဝႃႈပဵၼ် เรา ၼႆၶႃႈၼေႃႈ၊ เรา ၼႆၶႃႈၼေႃႈ။ ပဵၼ် สระเอา ၼႆၶႃႈၼေႃႈ၊ สระเอ ႁႄ ယဝ်ႉၵေႃႈ สระอา ဢၼ်ၼႆႉ ပွင်ၵၼ် မၼ်းတေပဵၼ် สระเอา ၼႆၶႃႈၼေႃႈ။ ႁဝ်းၶႃႈဢဝ် ร เร ၼႆၶႃႈၼေႃႈ မႃးသႂ်ႇၼႂ်းၵၢင် ၵေႃႈပဵၼ် เรา ၼႆၶႃႈၼေႃႈ၊ เรา ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢဝ် ม ม้า မႃးသႂ်ႇတီႈၼႆႈၼႆႉ ၶဝ်တေပဵၼ် เมา ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈသႂ်ႇ ม ม้า မႃးတႅၼ်းတီႈတူဝ် ร เรือ ၼႆၶႃႈၼေႃႈ၊ ၵေႃႈပွင်ႇဝႃႈ เรา ၼႆၶႃႈၼေႃႈ။ เรา ၼႆႉၵေႃႈ ပွင်ႇဝႃႈပဵၼ်ႁဝ်းၼၼ်ႉၶႃႈၼေႃႈ၊ ႁဝ်း ၼႆၶႃႈၼေႃႈ။ ၶွင်ႁဝ်း ပဵၼ်ၶွင်ႁဝ်း ဢမ်ႇၼၼ်ၵေႃႈ ႁဝ်းတေၵႂႃႇလႂ် ႁဝ်းတေၵိၼ်သင် ၸိူင်ႉၼႆၶႃႈၼေႃႈ။ ၵေႃႈ เรา ၼႆၶႃႈၼေႃႈ။ เรา ၼႆႉ ၸႂ်ႉႁဝ်းၵေႃႉလဵဝ်ၵေႃႈလႆႈ ၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ ၸႂ်ႉတွၼ်ႈတႃႇၵူၼ်းၼမ်ၵေႃႈ တေလႆႈယူႇ ၼႆၶႃႈၼေႃႈ။ เรา ၼႆၶႃႈၼေႃႈ၊ เรา ၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ တေမီးထႅင်ႈ ဢၼ်ၼႆႉၵေႃႈ တေပဵၼ် our ၼႆၶႃႈၼေႃႈ၊ our ယဝ်ႉၵေႃႈ us ၼႆၶႃႈၼေႃႈ၊ us ၼႆၶႃႈၼေႃႈ။ ၵေႃႈ ဢၼ်ၼႆႉတေပဵၼ်တွၼ်ႈတႃႇၸႂ်ႉၵူၼ်းတင်းၼမ် ၼႆၶႃႈၼေႃႈ၊ တွၼ်ႈတႃႇၵူၼ်းတင်းၼမ် ၼႆၶႃႈၼေႃႈ။ မၼ်းတေပဵၼ် พวกเรา ၼႆၶႃႈၼေႃႈ၊ ဢၼ်ၼႆႉၶႃႈၼေႃႈ၊ พวกเรา ၼႆၶႃႈၼေႃႈ။ พวก ဢၼ်ၼႆႉၵေႃႈ ว แหวน ၼႆႉ ၼႆၶႃႈၼေႃႈ၊ မၼ်းတေပဵၼ် พวก ၼႆၶႃႈၼေႃႈ၊ พวก เพราะว่า ၼႆႉ မၼ်းၼိုင်ႈ เพราะว่า ၼႆၶႃႈၼေႃႈ၊ เพราะว่า သႂ်ႇ ก ไก่ ၼႆႉၵေႃႈ မၼ်းၵေႃႈတေပဵၼ် พวก ဢွၵ်ႇၵႂႃႇၵမ်းသိုဝ်ႈ ၼႆၶႃႈၼေႃႈ။ မၼ်းမိူၼ်ဢွၵ်ႇသဵင် พวก ၼႆႉ မၼ်းတေဢွၵ်ႇသဵင်မိူၼ်တိုတ်ႉသွင်ဝႆႉ ၼႆၶႃႈၼေႃႈ၊ ว แหวน ၼႆႉ ၼႆၶႃႈၼေႃႈ၊ မၼ်းတေမႃးမိူၼ် ว แหวน ဢွၵ်ႇသဵင်ဝႃႈ พวก ၼႆၶႃႈၼေႃႈ၊ พวกเรา ၼႆၶႃႈၼေႃႈ။ မၼ်းၵေႃႈၶဵၼ်တႅမ်ႈၸိူင်ႉၼႆ ၼႆၶႃႈၼေႃႈ။ พวกเรา ၼႆႉၵေႃႈ တေပွင်ႇဝႃႈပဵၼ်ၸုမ်းႁဝ်း ၼႆၶႃႈၼေႃႈ၊ မူႇႁဝ်း ၼႆၶႃႈၼေႃႈ၊ မူႇၸုမ်းႁဝ်း ၼႆၶႃႈၼေႃႈ၊ ႁဝ်းၸိူဝ်းၼႆႉ ၼႆၶႃႈၼေႃႈ၊ พวกเรา ၼႆၶႃႈၼေႃႈ၊ ႁဝ်းၸိူဝ်းၼႆႉ ၼႆၶႃႈၼေႃႈ၊ ၸုမ်းႁဝ်း မူႇႁဝ်း ႁဝ်းၸိူဝ်းၼႆႉ ၼႆၶႃႈၼေႃႈ၊ ၵေႃႈတေပဵၼ် พวกเรา ၼႆၶႃႈၼေႃႈ။ ၵေႃႈ ပဵၼ်ၽႃႇသႃႇဢင်းၵိတ်ႉၵေႃႈ တေပဵၼ် our ၼႆၶႃႈၼေႃႈ၊ ယဝ်ႉၵေႃႈ us ၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ တေမီးထႅင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်မၢႆၵႂၢမ်းဝႃႈ they ၼႆၶႃႈၼေႃႈ၊ they are ၼႆၶႃႈၼေႃႈ၊ they ၼႆႉၵေႃႈ พวกเขา ၼႆၶႃႈၼေႃႈ။ ပေႃးဝႃႈပဵၼ် မိူဝ်ႈၵႆႈၼၼ်ႉပဵၼ် our ၼႆၶႃႈၼေႃႈ၊ ယဝ်ႉၵေႃႈ us ၼႆႉပဵၼ် พวกเรา ၼႆၶႃႈၼေႃႈ၊ မူႇၸုမ်းႁဝ်း ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉပဵၼ် they ၼႆၶႃႈၼေႃႈ၊ THEY they พวกเขา ၼႆၶႃႈၼေႃႈ၊ พวกเขา ၼႆၶႃႈၼေႃႈ၊ မူႇၶဝ် ၸုမ်းၶဝ် ၼႆၶႃႈၼေႃႈ၊ ၶဝ်ၸိူဝ်းၼၼ်ႉ ၼႆၶႃႈၼေႃႈ။ ၵေႃႈတေပဵၼ် ၸႂ်ႉ they ၼႆၶႃႈၼေႃႈ၊ they ၼႆၶႃႈၼေႃႈ၊ တေပဵၼ် พวกเขา ၼႆၶႃႈၼေႃႈ။ ၵႂၢမ်းထႆးတေဝႃႈ พวกเขา ၼႆၶႃႈၼေႃႈ။ ဢၼ်ၼႆႉၵေႃႈ สระเอา မိူၼ်ၵၼ် ၼႆၶႃႈၼေႃႈ။ တီႈၼႆႈ สระเอ ယဝ်ႉၵေႃႈ สระอา ၼႆၶႃႈၼေႃႈ။ ပဵၼ် สระ လူမ်းပွင်ၵၼ်သွင် ၼႆႉပဵၼ် สระเอา ၼႆၶႃႈၼေႃႈ။ ႁဝ်းဢဝ် ข ไข่ မႃးသႂ်ႇၼႂ်းၵၢင် ၼႆၶႃႈၼေႃႈ၊ တေပဵၼ် เขา ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ၼႆႉပဵၼ် ข ၼႆၶႃႈၼေႃႈ၊ ข ပဵၼ်သဵင် ข ၼႆၶႃႈ၊ ข ၵေႃႈပဵၼ် เขา ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢဝ်သဵင်တၢမ်ႇမႃးသႂ်ႇပဵၼ် ม ม้า ၼႆၵေႃႈ တေပဵၼ် เมา ၼႆၶႃႈၼေႃႈ။ ဢၼ်ၼႆႉတေပွင်ႇၸႂ်ယူႇ ၼႆၶႃႈၼေႃႈ။ พวกเขา ၼႆၶႃႈၼေႃႈ။ ယဝ်ႉၵေႃႈတေပဵၼ် မူႇၶဝ် ၸုမ်းၶဝ် ၼႆၶႃႈၼေႃႈ၊ THEY they ၼႆၶႃႈၼႃႇ။ ယဝ်ႉၵေႃႈ ႁၢင်ႈႁႅၼ်းမႃးထႅင်ႈ you are ၼႆၶႃႈၼေႃႈ၊ you are ၵေႃႈ you are ၵေႃႈတေပဵၼ်တွၼ်ႈတႃႇၵူၼ်းတင်းၼမ် ၼႆၶႃႈၼေႃႈ။ ၵေႃႈ พวกคุณ ၼႆၶႃႈၼေႃႈ၊ ဢမ်ႇလႆႈဝႃႈၵေႃႉလဵဝ် ၼႆၶႃႈၼေႃႈ၊ ဝႃႈၶဝ်တင်းမူႇတင်းၸုမ်း ၼႆၶႃႈၼေႃႈ၊ พวกคุณ ၼႆၶႃႈၼေႃႈ၊ พวกคุณ ၼႆၶႃႈၼေႃႈ။ ဢၼ်ၼႆႉလိုမ်း ၼႆၶႃႈၼေႃႈ၊ မူႇသူ ၸုမ်းသူ ၼႆၶႃႈၼေႃႈ။ တႅမ်ႈႁၢင်ႇၵၼ်ဢိတ်းၼိုင်ႈ ၼႆၶႃႈၼေႃႈ။ You are ၵေႃႈတေပဵၼ် พวกคุณ ၼႆၶႃႈၼေႃႈ၊ พวกคุณ မူႇသူ ၸုမ်းသူ သူၸိူဝ်းၼႆႉ ၼႆၶႃႈၼေႃႈ။ You are ၼႆၶႃႈၼေႃႈ၊ မၼ်းတေပဵၼ် မူႇသူ ၼႆၶႃႈ၊ ၸုမ်းသူ သူၸိူဝ်းၼႆႉ ၼႆၶႃႈၼေႃႈ။ ယဝ်ႉၵေႃႈတေမီးထႅင်ႈ တီႈၼႆႈၼႆႉတေပဵၼ် ပေႃႈမႄႈ ၼႆၶႃႈၼေႃႈ၊ father ၼႆၶႃႈၼေႃႈ၊ ယဝ်ႉၵေႃႈ mother ၼႆၶႃႈၼေႃႈ၊ father mother ၼႆၶႃႈၼေႃႈ။ ဢၼ်ၼႆႉၵေႃႈ father ပေႃႈ ၼႆၶႃႈၼေႃႈ၊ พ อ พ่อ ၼႆၶႃႈၼေႃႈ၊ ไม้เอก พ่อ ၼႆၶႃႈၼေႃႈ၊ พ่อ ၼႆၶႃႈၼေႃႈ။ ယဝ်ႉၵေႃႈ ม แอ แม่ ၼႆၶႃႈၼေႃႈ၊ ไม้เอก แม่ ၼႆၶႃႈၼေႃႈ၊ ม แอ ၼႆၶႃႈၼေႃႈ၊ แม่ ၼႆၶႃႈၼေႃႈ၊ ไม้เอก แม่ ၼႆၶႃႈၼေႃႈ။ လႄႈၵေႃႈပဵၼ် พ่อแม่ ၼႆၶႃႈၼေႃႈ။ ဢွၵ်ႇသဵင်ၸမ်ႈတႂ်ႈၶႃႈၼေႃႈ၊ ယဝ်ႉၵေႃႈၸမ်ႈတႂ်ႈတင်းသွင်ဢၼ် ၼႆၶႃႈၼေႃႈ၊ พ่อแม่ ၼႆၶႃႈၼေႃႈ။ ပေႃးဢၢၼ်ႇဢွၵ်ႇသဵင်ၼႆႉ ဢမ်ႇဢၢၼ်ႇဝႃႈ ပေႃႈမႄႈ ၼႆၸိုင်ႁဝ်း ၼႆၶႃႈၼေႃႈ။ ဢၼ်ႁဝ်းလိၵ်ႈတႆးႁဝ်းၶႃႈၼၼ်ႉ တေပဵၼ်သဵင်ယၵ်းၸမ်ႈ ၼႆၶႃႈၼေႃႈ။ ပေႃႈ ၼႆၶႃႈၼေႃႈ၊ မႄႈ ယၵ်းၸမ်ႈ แม่ ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလၢတ်ႈ ၵႂၢမ်းထႆးၼႆ သဵင်မၼ်းတေၼၵ်းဢိတ်းၼိုင်ႈ ၼႆၶႃႈၼေႃႈ၊ မၼ်းပဵၼ်သဵင်သုင်ဢိတ်းၼိုင်ႈ ၼႆၶႃႈၼေႃႈ။ พ่อแม่ ၼႆၶႃႈၼေႃႈ၊ မၼ်းတေဢွၵ်ႇသဵင် พ่อแม่ ၼႆၶႃႈၼေႃႈ၊ พ่อ พ่อ ၼႆၶႃႈၼေႃႈ၊ แม่ แม่ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးၵႂၢမ်းတႆးႁဝ်းၶႃႈၵေႃႈ တေပဵၼ် ပေႃႈမႄႈ ပေႃႈပေႃႈ မႄႈမႄႈ ၼၼ်ႉၶႃႈၼေႃႈ။ ၵေႃႈဢွၵ်ႇသဵင်ဝႃႈ พ่อ ၼႆၶႃႈၼေႃႈ၊ ယဝ်ႉၵေႃႈ แม่ ၼႆၶႃႈၼေႃႈ။ ဢွၵ်ႇသဵင်ႁႂ်ႈမၼ်းမိူၼ်ပိူၼ်ႈဢိတ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ။ တီႈၼႆႈၼႆႉ မၼ်းပဵၼ်ပဝ်ႉမႆႉမိူၼ်ၵၼ်ၼႆၶႃႈၼေႃႈ။ သဵင်မၼ်းတေပိူင်ႈၵၼ်ဢိတ်းဢိတ်းၵူၺ်းၼႆၶႃႈၼေႃႈ။ သဵင်ၸမ်ႈတႂ်ႈလႄႈ သဵင်ယၵ်းၸမ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽေႃႈမႄႈၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ ပီႈၼွင်ႉၼႆၶႃႈၼေႃႈ။ Brother ၼႆၶႃႈၼေႃႈ။ Brother, sister ၼႆၶႃႈၼေႃႈ။ Sister and brother ဢၼ်ၼႆႉၵေႃႈ brother ၵေႃႈပဵၼ်ၽီႈၼႆၶႃႈၼေႃႈ။ Sister ၵေႃႈပဵၼ်ၼွင်ႉၼႆၶႃႈၼေႃႈ။ ၵေႃႈ ၽီႈၼွင်ႉၼႆၶႃႈၼေႃႈ။ ၽီႈၼႆၶႃႈၼေႃႈ။ ပေႃးပဵၼ်မႆႉဢဵၵ်ႇၼႆႉ ပဵၼ်သဵင်ၸမ်ႈတႂ်ႈၼႆၶႃႈၼေႃႈ။ မၼ်းပဵၼ် ၽေႃးၽၢၼ်းၼႆၶႃႈၼေႃႈ။ ၶႃႈ ၵေႃႈ ၽီႈၼႆႉၵေႃႈ ၽ တၢင်ႇၶၢတ်ႇၵႅၼ် ၸမ်ႈတႂ်ႈ ၽီႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽေႃးဢီး ၽီႈၼႆၶႃႈၼေႃႈ။ မႆႉဢဵၵ်ႇ ၽီႈၼႆၶႃႈၼေႃႈ။ ၽီႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၼွင်ႉၼႆၶႃႈၼေႃႈ။ ၼႃႉ ႁွႆႈ ငႃႉၽႅတ်ႈၼႆၶႃႈၼေႃႈ။ ဢေႃးဢၢင်ႇၼႆႉၵေႃႈ ၶႃႈယၢမ်ႈလၢတ်ႈမႃးယဝ်ႉၼႆၶႃႈၼေႃႈ။ ပေႃးယူႇၼႂ်းၵၢင်ပိူၼ်ႈ မၼ်းတေပဵၼ်ႁွႆႈမၼ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉၵေႃႈပဵၼ် ၸမ်ႈတႂ်ႈမိူၼ်ၵၼ်ၼႆၶႃႈၼေႃႈ။ ပေႃးယူႇၸွမ်းသဵင် တူဝ်တၢင်းၼႃႈ ပဵၼ်သဵင်တႅမ်ႇၼႆၶႃႈၼေႃႈ။ သဵင်တႅမ်ႇၼႆၶႃႈၼေႃႈ။ ပေႃးမႃးပွင်ႇၸိူင်ႉၼႆ မႆႉထူဝ်းတၢင်းၼိူဝ်ၼႆႉၵေႃႈ ပဵၼ်ၸမ်ႈတႂ်ႈမၼ်းၼႆၶႃႈၼေႃႈ။ ပဵၼ်ၼွင်ႉၼႆၶႃႈၼေႃႈ။ ၼွင်ႉၼႆၶႃႈၼေႃႈ။ ၼႃႉ ႁွႆႈ ငႃႉၽႅတ်ႈ ၸမ်ႈတႂ်ႈ ၼွင်ႉ ၼၼ်ႉၶႃႈၼေႃႈ။ ဢေႃႈၶႃႈ ၽီႈၼွင်ႉၼႆၶႃႈၼေႃႈ။ ၽီႈၼွင်ႉ ဢွၵ်ႇသဵင်ၽီႈၶႃႈၼႃႇ ဢွၵ်ႇသဵင်ပီႈၼႆၶႃႈၼေႃႈ။ ပေႃးပဵၼ်လိၵ်ႈတႆးႁဝ်းၶႃႈ မႃးတႅမ်ႈၵေႃႈ တေပဵၼ် ပ တၢင်ႇၶၢတ်ႇၵႅၼ် ယၵ်းၸမ်ႈ ပီႈၼွင်ႉၼႆၶႃႈၼေႃႈ။ ပီႈၼွင်ႉၼႆၶႃႈ။ ယဝ်ႉၵေႃႈ ထႆးတေပဵၼ် ၽီႈၼွင်ႉၼႆၶႃႈၼေႃႈ။ သဵင်တေလိုၵ်ႉလူင်းၵႂႃႇဢိတ်းၼိုင်ႈၼႆၶႃႈၼေႃႈ။ သဵင်လႅမ်မႃးဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ တေမီးဢၼ်ၼႆႉၼႆၶႃႈၼေႃႈ။ Cousin, cousin ၼႆၶႃႈၼေႃႈ။ Cousin ၼႆၶႃႈၼေႃႈ။ ပဵၼ်ဢၼ်ၼႆႉတေပဵၼ် cousin ၵေႃႈတေပဵၼ်လုၵ်ႈပီႈလုၵ်ႈၼွင်ႉၼႆၶႃႈၼေႃႈ။ ပဵၼ်လုၵ်ႈပီႈလုၵ်ႈၼွင်ႉၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ပီႈၼွင်ႉၶႅၼ်းတွင်ႉ လုၵ်ႈပီႈလုၵ်ႈၼွင်ႉၼႆၶႃႈၼေႃႈ။ Cousin ၼႆၶႃႈၼေႃႈ ၵေႃႈလုၵ်ႈပီႈၼႆၶႃႈၼေႃႈ။ ယဝ်ႉၵေႃႈလုၵ်ႈၼွင်ႉၼႆၶႃႈၼေႃႈ။ တီႈတႄႉမၼ်းၵေႃႈပဵၼ် ဢၼ်ၼႆႉတေပဵၼ် လ တိုတ်းသွင် ၵ ၽႅတ်ႈၼႆၶႃႈၼေႃႈ။ လ တိုတ်းသွင်ၼႆၶႃႈၼေႃႈ။ ရေႃး ဢူး ၵေႃ ၼႆၶႃႈၼေႃႈ။ လုၵ်ႈၼႆၶႃႈၼေႃႈ။ လုၵ်ႈၼႆၶႃႈၼေႃႈ။ လုၵ်ႈပီႈ လုၵ်ႈပီႈၼႆၶႃႈ လုၵ်ႈၼႆၶႃႈၼေႃႈ။ မၼ်းတေဢွၵ်ႇသဵင်သုင်ဢိတ်းၼိုင်ႈၼႆၶႃႈၼေႃႈ။ ဝႃႈယူႇၸွမ်းၵူၼ်းထႆးၶဝ် တေႁူႉဝႃႈ လုၵ်ႈပီႈလုၵ်ႈၼွင်ႉၼႆၶႃႈၼေႃႈ။ လုၵ်ႈပီႈၼႆၶႃႈၼေႃႈ။ လုၵ်ႈၼႆၶႃႈၼေႃႈ။ ဢွၵ်ႇသဵင်လုၵ်ႈပီႈၼႆၶႃႈၼေႃႈ။ ဢေႃႈၶႃႈ ဢမ်ႇဢွၵ်ႇသဵင်ဝႃႈလုၵ်ႈၼႆၶႃႈၼေႃႈ။ ပေႃးဝႃႈၶဝ်တႅမ်ႈလႆႈ ၶဝ်ၵေႃႈတေတႅမ်ႈဢွၵ်ႇသဵင်ဝႃႈလုၵ်ႈယူႇၼႆၶႃႈၼေႃႈ။ ၵူၺ်းၵႃႈသဵင်မၼ်းတေသုင်ၵႂႃႇဝႃႈပဵၼ်လုၵ်ႈပီႈၼႆၶႃႈ လုၵ်ႈၼႆၶႃႈၼေႃႈ။ ပေႃးတႅမ်ႈဢၼ်ၼႆႉၵေႃႈတေပဵၼ်လုၵ်ႈၼႆၶႃႈၼေႃႈ။ မၼ်းတိုတ်း သရႃႇဢူၼႆၶႃႈၼေႃႈ။ ၵေႃႉၵႆႇၼႆၶႃႈၼေႃႈ။ လုၵ်ႈၼႆၶႃႈ ႁဵတ်းၸိူင်ႉၼႆတႅမ်ႈၼႆၶႃႈၼေႃႈ။ ယဝ်ႉၵေႃႈ ၽီႈ ၽေႃးဢီး ၽီႈ မႆႉဢဵၵ်ႇ ၽီႈၼႆၶႃႈၼေႃႈ။ ယဝ်ႉၵေႃႈလုၵ်ႈ ယဝ်ႉၵေႃႈၼွင်ႉၼႆၶႃႈၼေႃႈ။ ၵေႃႈလုၵ်ႈပီႈၼႆၶႃႈၼေႃႈ။ ယဝ်ႉၵေႃႈလုၵ်ႈၼွင်ႉၼႆၶႃႈၼေႃႈ။ ၵေႃႈပေႃးပဵၼ်ၵႂၢမ်းတႆးႁဝ်းၵေႃႈတေပဵၼ်လုၵ်ႈပီႈလုၵ်ႈၼွင်ႉၼႆၶႃႈၼေႃႈ။ ယၵ်းၸမ်ႈလုၵ်ႈၼႆၶႃႈၼေႃႈ။ တၢင်ႇၵၼ် ပိူင်ႈၵၼ်တီႈယၵ်းၸမ်ႈလႄႈၸမ်ႈတႂ်ႈၼႆၶႃႈၼေႃႈ။ လုၵ်ႈပီႈၼႆၶႃႈၼေႃႈ။ လုၵ်ႈၼွင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်လုၵ်ႈပီႈလုၵ်ႈၼွင်ႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မိူဝ်ႈၼႆႉႁၢင်ႈႁႅၼ်းမႃးၵေႃႈမီးယူႇၼမ်ဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈမီးၵိၼ်ၼႆၶႃႈၼေႃႈ။ ပိုၼ်ႉထၢၼ်ၼႆၶႃႈၼေႃႈ။ ပိုၼ်ႉထၢၼ် ၵေႃႈ ပေႃးဢမ်ႇပႆႇမေႃၼႆၵေႃႈ ဢဝ်ၵႂႃႇဢၼ်ငၢႆႈငၢႆႈၼႆၶႃႈၼေႃႈ။ ၵေႃႈပေႃးႁဝ်းလူဝ်ႇလႆႈႁူႉတီႈဢၼ်ၸႂ်ႉၵူႈဝၼ်းမၼ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶမ်းဝႃႈၵိၼ်ၼႆၶႃႈၼေႃႈ။ ၸိူင်ႉၼႆၵေႃႈ ႁဝ်းၵေႃႈၵိၼ်သင်ၵေႃႈယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈၸႂ်ႉတူဝ်ၵိၼ်ၼႆႉသေလၢတ်ႈၵႂႃႇၼႆၶႃႈၼေႃႈ။ ၵေႃႈၵိၼ်ၼႆၵေႃႈ ၵေႃႉဢီႉၼေႃးၵိၼ်ၼႆၶႃႈၼေႃႈ။ ၵေႃႉဢီႉၼေႃးၵိၼ်ၼႆၶႃႈၼေႃႈ။ ၵေႃႈၵ တၢင်ႇ ၼ ၽႅတ်ႈ ၵိၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉငၢႆႈတီႈသုတ်းၼႆၶႃႈၼေႃႈ။ ၵ တၢင်ႇၼႆႉ တၢင်ႇၵေႃႈပဵၼ်သရႃႇဢီႉ ဢၼ်ၼႆႉၼႆၶႃႈၼေႃႈ။ ၵေႃႉဢီႉၼေႃးၼႆၶႃႈၼေႃႈ။ ၵ တၢင်ႇ ၼ ၽႅတ်ႈၼႆၶႃႈၼေႃႈ။ ၵိၼ်ၼႆၶႃႈၼေႃႈ။ ၵိၼ်ၶဝ်ႈ ၵိၼ်ၼမ်ႉ ၵိၼ်ဢီႈသင်ၵေႃႈၵိၼ်ၵႂႃႇၼႆၶႃႈ။ ၵူၺ်းၵႃႈ တီႈၼႆႈၼႆႉ ၵိၼ်ၼမ်ႉတႄႉဢမ်ႇလႆႈၼႆၶႃႈၼေႃႈ။ ၵိၼ်ၶၼူမ် ၵိၼ်မၢၵ်ႇမႆႉ ၵိၼ်ၽူၼ်လမႆႉ ၵိၼ်သင်ၵေႃႈယဝ်ႉၼႃႇ ၵဵဝ်ႇၵပ်းၵိၼ်တင်းသဵင်ႈ တီႈဢၼ်လႆႈၵဵဝ်ႇၼၼ်ႉၼႆၶႃႈၼေႃႈ။ ၵေႃႈၵိၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵ တၢင်ႇ ၼ ၽႅတ်ႈ ၵိၼ်ၼႆၶႃႈ။ ၵေႃႉဢီႉၼေႃးၼႆၶႃႈၼေႃႈ။ ယဝ်ႉၵေႃႈတေမီးထႅင်ႈ ဢၼ်တူဝ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉတေပဵၼ် တိုမ်ႇၼႆၶႃႈၼေႃႈ။ တိုမ်ႇၼႆၶႃႈၼေႃႈ။ ဢၼ်ၼႆႉ တိုမ်ႇၼႆႉ မၼ်းတေဢမ်ႇမိူၼ်လိၵ်ႈတႆးႁဝ်းၼႆၶႃႈၼေႃႈ။ လိၵ်ႈတႆးႁဝ်းၼႆႉ ဢီႈသင်ၵေႃႈ ပေႃးသႂ်ႇၶဝ်ႈပၢၵ်ႇၵႂႃႇၼႆ ႁွင်ႉဝႃႈၵိၼ်မူတ်းၼႆၶႃႈၼေႃႈ။ ၵိၼ်ၼမ်ႉ ၵိၼ်ၵူၺ်ႈ ၵိၼ်ၶဝ်ႈ ၵိၼ်တီႈဢၼ်ၵဵဝ်ႇလႆႈၵေႃႈယဝ်ႉ ဢမ်ႇၵဵဝ်ႇလႆႈၵေႃႈယဝ်ႉၼႆၶႃႈၼေႃႈ။ မၼ်းတေသႂ်ႇဝႃႈၵိၼ်ၼႆမူတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးပဵၼ်ၽႃႇသႃႇဢင်းၵိတ်ႉၵေႃႈတေပဵၼ် တီႈၼႆႈၵေႃႈတေပဵၼ် eat ၼႆၶႃႈၼေႃႈ။ EAT eat ၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈၽႃႇသႃႇဢင်းၵိတ်ႉၼႆႉ ပိူၼ်ႈၵေႃႈတေယႅၵ်ႈၶေႃႈၵႂၢမ်းမၼ်းၼႆၶႃႈၼေႃႈ။ ၽႄၶေႃႈၵႂၢမ်းဢွၵ်ႇၵႂႃႇၼႆၶႃႈၼေႃႈ။ တေဢမ်ႇမိူၼ်လိၵ်ႈတႆးႁဝ်းၼႆၶႃႈၼေႃႈ။ တႆးႁဝ်းမီးၵိၼ်မဵဝ်းလဵဝ်ၼႆၶႃႈၼေႃႈ။ ယဝ်ႉၵေႃႈ ၽႃႇသႃႇထႆးၵေႃႈ မၼ်းၵေႃႈတေမီးသွင်ၵမ်းၼႆၶႃႈၼေႃႈ။ တေဝႃႈ တိုမ်ႇၼႆၶႃႈၼေႃႈ။ ပေႃးၵဵဝ်ႇၵပ်းၵိၼ် တီႈဝႃႈမီးၼမ်ႉမီးၼွင်ၼၼ်ႉၼႆၶႃႈၼေႃႈ။ တိုမ်ႇၼႆၶႃႈၼေႃႈ။ တီႈဢၼ်ၵဵဝ်ႇဢမ်ႇလႆႈၼႆၶႃႈၼေႃႈ မၼ်းၵေႃႈ တိုမ်ႇ ၵေႃႈ ပေႃးၵိၼ်ၼမ်ႉၼႆၶႃႈၼေႃႈ ၵေႃႈ ดื่มน้ำ ၼႆၶႃႈၼေႃႈ။ ၵဵဝ်ႇၵပ်းၼမ်ႉၼႆႉၵေႃႈ ၸႂ်ႉဝႃႈ ดื่ม ၼႆၶႃႈၼေႃႈ။ တ တိုတ်းတၢင်ႇ မ ၽႅတ်ႈ ดื่ม ၼႆၶႃႈၼေႃႈ။ ဢၼ်ၼႆႉၵေႃႈ သရႃႇ ဢၼ်ၼႆႉၵေႃႈ သရႃႇဢီႇ ၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေပဵၼ်သရႃႇဢို ၼႆၶႃႈၼေႃႈ။ ဢဝ်သရႃႇဢိုမႃးသႂ်ႇသေ ဢဝ်မေႃးမႃႉမႃးသႂ်ႇၼႆၵေႃႈ မေႃးမႃႉမႃးသႂ်ႇတၢင်းလင် ပဵၼ်တူဝ်ၽႅတ်ႉ ၼႆၶႃႈၼေႃႈ။ ၵေႃႈ တိုမ်ႇ ၼႆၶႃႈ။ တိုမ်ႇ ၼႆၶႃႈၼေႃႈ။ မႆႉဢဵၵ်ႇ တိုမ်ႇ ၼႆၶႃႈၼေႃႈ။ မၼ်းပဵၼ် တေႃးတဵၵ်ႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ တိုမ်ႇ ၼႆႉ ပဵၼ်ၵိၼ်ၼမ်ႉ ၼႆၶႃႈၼေႃႈ။ ဢေႃႈၶႃႈ ၵိၼ်ၼမ်ႉ ၼႆၶႃႈၼေႃႈ။ ၵေႃႈ တိုမ်ႇ ပေႃးဝႃႈ ၵိၼ်ပီႇယႃႇ ဝႃႈသင်ဝႃႈၸိူင်ႉၼႆ ၶဝ်ၵေႃႈသမ်ႉႁွင်ႉဝႃႈ ၵိၼ်ယူႇမိူၼ်ၵၼ် ၼႆၶႃႈၼေႃႈ။ ၵိၼ်ပီႇယႃႇ ၼႆၶႃႈၼေႃႈ ၵေႃႈၵိၼ်ယူႇ ၼႆၶႃႈၼေႃႈ။ ၵိၼ်ၵႃႇၾႄႇ ၼႆၶႃႈၼေႃႈ။ ၶဝ်ဝႃႈ တိုမ်ႇၵႃႇၾႄႇ ၼႆ တိုမ်ႇပီႇယႃႇ ၼႆ ၶဝ်ၵေႃႈဢမ်ႇလႆႈႁွင်ႉၸိူင်ႉၼၼ် ၼႆၶႃႈၼေႃႈ။ ပေႃးပဵၼ်ၵိၼ်ၼမ်ႉၼႆၵေႃႈ ႁွင်ႉဝႃႈ တိုမ်ႇ ၼႆၶႃႈၼေႃႈ။ ပေႃးဝႃႈၵိၼ်ပီႇယႃႇ ၶဝ်ႁွင်ႉဝႃႈ တိုမ်ႇပီႇယႃႇ ၶႃႈၼႃႇ။ ယဝ်ႉၵေႃႈ မၼ်းတေပိူင်ႈၵၼ်ဢိတ်းၼိုင်ႈ ၼႆၶႃႈၼေႃႈ။ တိုမ်ႇၼႆၵေႃႈ ပွင်ႇဝႃႈ ၵိၼ်ၵူၺ်းၵဝ်ႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးလၢတ်ႈၼႄလွင်ႈၵိၼ် ၼႆၶႃႈၼေႃႈ။ မၼ်းတေမီး ပေႃးပဵၼ်ၽႃႇသႃႇဢင်းၵိတ်ႉ မၼ်းတေတၢင်ႇၵၼ်တီႈဝႃႈ drink ၼႆၶႃႈၼေႃႈ။ DRINK drink ၼႆၶႃႈၼေႃႈ။ တႅမ်ႈ မၼ်းတေပဵၼ် DRINK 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 ၼႆၶႃႈၼေႃႈ။ ၵေႃႈပွင်ႇဝႃႈ တိုမ်ႇ ၼႆၶႃႈၼေႃႈ။ ဢေႃႈၶႃႈ ဢမ်ႇၸႂ်ႈ eat ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီးထႅင်ႈ ၼွၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼွၼ်း ၼႆၶႃႈၼေႃႈ။ ၼေႃ ဢေႃ ၼေႃ ၼွၼ်း ၼႆၶႃႈၼေႃႈ။ ၼ ႁွႆႈ ၼ ၽႅတ်ႈ ၸမ်ႈၼႃႈ ၼွၼ်း ၼၼ်ႉၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ တေပဵၼ်တူဝ်ႁွႆႈမၼ်း ၼႆၶႃႈၼေႃႈ။ ဢေႃႈၶႃႈ ၼ ႁွႆႈ ၼ ၽႅတ်ႈ ၼႆၶႃႈၼေႃႈ ၼွၼ်း ၼႆၶႃႈၼေႃႈ။ ပေႃးၵဵဝ်ႇၵပ်းၼွၼ်းၼႆႉ ႁဝ်းၶႃႈၵေႃႈ တႅမ်ႈဝႃႈ ၼွၼ်း ၼွၼ်းတီႈလႂ်ၵေႃႈယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီးထႅင်ႈ ပႆ ၼႆၶႃႈၼေႃႈ။ ပႆ ၼႆၶႃႈၼေႃႈ။ ဢၼ်ၼႆႉ ပႆ ပ ၵႆႇၶိုၼ်ႈ ပႆ ၼႆၶႃႈၼေႃႈ။ ပေႃ ဢႆ ပႆ ၼႆၶႃႈၼေႃႈ။ ပႆ ၵေႃႈပွင်ႇဝႃႈ ၵႂႃႇ ၼႆၶႃႈ။ ၵႂႃႇလႂ်ၵေႃႈယဝ်ႉ ၼႆၶႃႈၼေႃႈ။ ၵႂႃႇၵၢတ်ႇ ၵႂႃႇလႄႇ ၵႂႃႇၵျွင်း ၵႂႃႇဝတ်ႉ ၵေႃႈၸႂ်ႉတူဝ်တီႈဝႃႈ ပႆ ၼႆႉမူတ်းမူတ်း ၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈႁူႉ ၵႂႃႇမႃးပႆၸိူင်ႉႁိုဝ် ၼႆၶႃႈၼေႃႈ။ ယဝ်ႉၵေႃႈ လွင်ႈဢၼ်ၸႂ်ႉၵူႈဝၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းၵႂၢမ်းတီႈဢၼ်ၸႂ်ႉၵူႈဝၼ်း ၼႆၶႃႈၼေႃႈ။ ပႆ ၼႆၶႃႈၼေႃႈ။ ပႆတလၢတ်ႇ ပႆဢၢပ်ႇၼမ်ႉ ပႆၵိၼ်ၶဝ်ႈ ၼႆၶႃႈၼေႃႈ။ ပႆသိုဝ်ႉၶွင် ၼႆၶႃႈၼေႃႈ။ ၵေႃႈဢဝ် ပႆ တူဝ်ၼႆႉ ၼႆၶႃႈၼေႃႈ။ ဢေႃႈၶႃႈ ပေႃ ဢႆ ပႆ ၼႆၶႃႈၼေႃႈ။ ပွင်ႇဝႃႈ ၵႂႃႇ ၼႆၶႃႈၼေႃႈ။ ပွင်ႇဝႃႈ ၵႂႃႇလႂ် ၼႆၶႃႈၼေႃႈ။ ယဝ်ႉၵေႃႈ မႃး ၼႆၶႃႈၼေႃႈ။ မေႃ ဢႃ မႃး ၼႆၶႃႈၼေႃႈ။ မ ဢႃ ၸမ်ႈၼႃႈ မႃး ၼႆၶႃႈၼေႃႈ။ မေႃ ဢႃ မႃး ၼႆၶႃႈၼေႃႈ။ မႃးသင်ၵေႃႈယဝ်ႉ ဢီႈသင်မႃးၵေႃႈယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃး ၼႆၶႃႈၼေႃႈ။ ပႆမႃး ၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ သၢႆႉ ၶႂႃ ၼႆၶႃႈၼေႃႈ။ သၢႆႉ ၼႆၶႃႈၼေႃႈ။ ဢၼ်ၼႆႉ သေႃး သူဝ်ႇ ၼႆၶႃႈၼေႃႈ။ ဢွၼ်တၢင်းသုတ်း ပီႈၼွင်ႉၶဝ် ပေႃးတေလဵပ်ႈႁဵၼ်းလိၵ်ႈထႆးၼႆႉ ၼႆၶႃႈၼေႃႈ လူဝ်ႇလႆႈတွင်းတူဝ်မႄႈလိၵ်ႈမၼ်း ၵူႈတူဝ်ၵွၼ်ႇ ၼႆၶႃႈၼေႃႈ။ ၸင်ႇတေမႃး ဢဝ်မႃးပွင်းၵၼ်လႆႈ ၼႆၶႃႈၼေႃႈ။ လူဝ်ႇလႆႈ မိူၼ်ၸိူင်ႉၶႃႈၵေႃႈ တေၽိုၵ်းၸမ် တွင်းဢဝ်တီႈ ၵေႃၵႆႇ ၶေႃၶႆႇ ၼႆၶႃႈၼေႃႈ။ ၵေႃၵႆႇ ၶေႃၶႆႇ ၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈတွင်း ပေႃးဢမ်ႇတွင်းၼႆ ႁဝ်းၶႃႈၵေႃႈ တေၵႂႃႇဢမ်ႇလႆႈ ၼႆၶႃႈ။ ပေႃးႁၼ်တူဝ်ၸိူင်ႉၼႆ ႁဝ်းဢမ်ႇႁူႉဝႃႈ ပဵၼ်တူဝ်ဢီႈသင်ၼႆ ႁဝ်းတေဢွၵ်ႇသဵင်မၼ်းဢမ်ႇလႆႈ ၼႆၶႃႈၼေႃႈ။ ဢၼ်ၼႆႉတေပဵၼ် သေႃး သူဝ်ႇ ၼႆၶႃႈၼေႃႈ။ သေႃး သူဝ်ႇ ၼႆၶႃႈၼေႃႈ။ သႃႉ ၼႆၶႃႈၼေႃႈ။ သဵင်ပဵၼ် သႃႉ ၼႆၶႃႈၼေႃႈ။ ၸိုဝ်ႈႁွင်ႉ သေႃး သူဝ်ႇ ပဵၼ်သဵင် သႃႉ ၼႆၶႃႈၼေႃႈ။ ၵေႃႈ သႃႉ ဢႃပွတ်း ၵႆႇၶိုၼ်ႈ ၼႆၶႃႈၼေႃႈ။ သၢႆး ၼႆၶႃႈၼေႃႈ။ မၼ်းတေပဵၼ် သၢႆး ၼႆၶႃႈၼေႃႈ။ သႂ်ႇမႆႉထူဝ်းၼႆၵေႃႈ တေပဵၼ်ၸမ်ႈတႂ်ႈ ၼႆၶႃႈၼေႃႈ။ ပွင်ႇဝႃႈ သၢႆႉ ၼႆၶႃႈၼေႃႈ။ သၢႆႉ ၼႆၶႃႈၼေႃႈ။ သေႃး ဢႃ ယေႃး သၢႆး ၼႆၶႃႈၼေႃႈ။ ယဝ်ႉၵေႃႈ မႆႉထူဝ်း သၢႆႉ ၼႆၶႃႈၼေႃႈ။ ဢၼ်ၼႆႉ ၶႃႈ ဝႃႉ ၼႆၶႃႈ။ ဝႃႉၼႆႉ မၼ်းတေ ဝႃႉၼႆႉ ပေႃးယူႇၸိူင်ႉၼႆ မၼ်းတေပဵၼ်ၵႂၢႆႉတႂ်ႈ ၼႆၶႃႈၼေႃႈ။ ၵႂၢႆႉတႂ်ႈ ၼႆၶႃႈၼေႃႈ။ ဝႃႉၼႆႉ မၼ်းတေပဵၼ်သဵင်ၵႂၢႆႉတႂ်ႈ ဢၼ်ၼႆႉ ၼႆၶႃႈၼေႃႈ။ မၼ်းတေပဵၼ် ၶႃႈဝႃႉ ၼႆၶႃႈၼေႃႈ။ ၶႃႈဝႃႉ ၼႆၶႃႈၼေႃႈ။ ၶႃႈဝႃႉၼႆႉ ပေႃးပီႈၼွင်ႉၶဝ်ႁွင်ႉသဵင်မၼ်းတိတ်းၵၼ်ဝႆးဝႆးၼႆႉ ၶႃႈဝႃႉ ၶႃႈဝႃႉ ၶႃႈဝႃႉၼႆႉ မၼ်းၵေႃႈတေဢွၵ်ႇသဵင်ဝႃႈ ၶႂႃႉ ၼႆၶႃႈၼေႃႈ။ ၶႂႃႉ ၼႆၶႃႈၼေႃႈ။ ၶႃႈ ၵႂၢႆႉ ၶႃႈၵႂၢႆႉ ဝႃႈ ၶႂႃႉ ၼႆၶႃႈၼေႃႈ။ ၵေႃႈ ၶႃႈ ၵႂၢႆႉ ၶႃႈၵႂၢႆႉ ဢႃ ၶႂႃ ၼႆၶႃႈၼေႃႈ။ ၶႃႈၵႂၢႆႉ ဢႃ ၶႂႃ ၵႂၢႆႉတႂ်ႈ ဢႃ ၶႂႃ ၵေႃႈ ၶႂႃႉ ဢႃ ၶႂႃ ၼၼ်ႉၶႃႈၼေႃႈ။ ၵေႃႈပဵၼ် သၢႆႉ ၶႂႃ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵႂၢမ်းတႆးၵေႃႈတေပဵၼ် သၢႆႉ ၶႂႃ မိူၼ်ၵၼ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ သ ဢႃပွတ်း ၵႆႇၶိုၼ်ႈ မႆႉထူဝ်း သၢႆႉ ၼႆၶႃႈ။ သေႃး ဢႃ ယေႃး မႆႉထူဝ်း သၢႆႉ ၼႆၶႃႈၼေႃႈ။ ၶႂႃၵေႃႈ ၶႂႃႉ ဢႃ ၶႂႃ ၼႆၶႃႈၼေႃႈ။ ဝေႃးဝႅၼ်ၼႆႉတေ ပေႃးၽၢင်ႉသတိသေတူၺ်းၼႆႉ မၼ်းတေပဵၼ်တူဝ်ၵႂၢႆႉတႂ်ႈမၼ်း ၼႆၶႃႈၼေႃႈ။ ၶႂႃႉ ၼႆၶႃႈၼေႃႈ။ ပေႃးလၢတ်ႈဝႆးဝႆးၼႆႉ ၶႃႈဝႃႉ ၶႃႈဝႃႉၼႆႉ မၼ်းတေဢွၵ်ႇသဵင် ၶႂႃႉ ၼႆၶႃႈၼေႃႈ။ ဢႃ ၶႂႃ ၼႆႉ ၶႂႃႉ ဢႃ ၶႂႃ ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီး ပူၼ်ႇ ပူၼ်ႇ ၼႆၶႃႈၼေႃႈ။ ပူၼ်ႇ ၼႆၶႃႈၼေႃႈ။ ပေႃးၼေႃးၼႆႉ ပိူၼ်ႈတေႁွင်ႉ ပူၼ်ႇ ၼႆၶႃႈၼေႃႈ။ ပေႃးဝႃႈပဵၼ်တီႈၼႆႈၼႆႉ ပေႃးၼေႃးၼႆႉ တေပဵၼ် ပူၼ်ႇ ၼႆၶႃႈၼေႃႈ။ တီႈၼႆႈ ป น ပဵၼ် บน ၼႆၶႃႈၼေႃႈ။ ပေႃးပီႈၼွင်ႉၶဝ်ဢဝ် ก ไก่ သႂ်ႇၵေႃႈ တေပဵၼ် ก้น ၼႆၶႃႈၼေႃႈ။ ဢဝ် ก ไก่ သႂ်ႇၵေႃႈ တေပဵၼ် ก้น ၼႆၶႃႈ။ ပေႃးဝႃႈပဵၼ် ၵူၼ်း ၼႆၼၼ်ႉ ပိူၼ်ႈတေတႅမ်ႈဝႃႈ คน ၼႆၶႃႈၼေႃႈ။ ค น ၵေႃႈ တေပဵၼ် คน ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ပေႃးဝႃႈသွင်တူဝ်တိတ်းၵၼ် ဢမ်ႇပႃးတူဝ်ဢီႈသင်ၸိူင်ႉၼႆၼႆႉ ပိူၼ်ႈတေႁွင်ႉဝႃႈ ႁွင်ႉတိတ်းသဵင်ၸွမ်းၵၼ်ဝႃႈ ၵူၼ်း ၼႆၶႃႈၼေႃႈ။ ပေႃးပဵၼ် ม ม้า တီႈၼႆႈၼႆႉ တေပဵၼ် มน ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် มน ၼႆၶႃႈၼေႃႈ။ ပေႃးပဵၼ် ว แหวน ၵေႃႈ တေပဵၼ် วน ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢဝ် ป သႂ်ႇ ဢဝ် ป သႂ်ႇၵေႃႈ တေပဵၼ် บน ၼႆၶႃႈၼေႃႈ။ บน ၼႆၶႃႈၼေႃႈ။ ล่าง ၼႆၶႃႈၼေႃႈ။ ล่าง ၼႆၵေႃႈ ล อา บอด ง แพด ၸမ်ႈတႂ်ႈ ล่าง ၼႆၶႃႈၼေႃႈ။ ล อา ง ၼႆၶႃႈ။ ล อา ง ၼႆၶႃႈၼေႃႈ။ ၵေႃႈတေပဵၼ် บน ล่าง ၼႆၶႃႈၼေႃႈ။ ป ตึก သွင် ณ แพด บน ၼႆၶႃႈၼေႃႈ။ ล อา บอด ง แพด ၸမ်ႈတႂ်ႈ ล่าง ၼႆၶႃႈ။ บน ล่าง ၼႆၶႃႈၼေႃႈ။ บน ၼႆႉပဵၼ်တၢင်းၼိူဝ် ၼႆၶႃႈၼေႃႈ။ တၢင်းၼိူဝ် ၼႆၶႃႈ။ บน တၢင်းၼိူဝ် ၼႆၶႃႈၼေႃႈ။ ဝႆႉတီႈၼိူဝ် ၼႆၶႃႈၼေႃႈ။ ล่าง ၼႆၵေႃႈ တၢင်းတႂ်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ บน ပွင်ႇဝႃႈ တၢင်းၼိူဝ် ၼႆၶႃႈၼေႃႈ။ ล่าง ၼႆၵေႃႈ တၢင်းတႂ်ႈ ၼႆၶႃႈၼေႃႈ။ เอาไว้ด้านล่าง ၼႆၵေႃႈ เอาไว้ล่างนั่นเลย ၼႆၵေႃႈ เอาไว้တၢင်းတႂ်ႈนั่นแหละ ၼႆၶႃႈၼေႃႈ။ ၵေႃႈ ပေႃးဝႃႈ บน ၼႆၶႃႈ เอาไว้บนโต๊ะเลย ၼႆ บนโต๊ะ ၵေႃႈ ၼိူဝ်တူဝ်ႉ ၼိူဝ်တၢင်ႇၼၼ်ႉၶႃႈၼေႃႈ။ ၼိူဝ်ၶူင်ႇ ၼႆၶႃႈၼေႃႈ။ ဢေႃႈၶႃႈ ၼိူဝ်ၽိူၼ် ၼႆၶႃႈၼေႃႈ။ บน ၼႆၶႃႈၼေႃႈ။ บนบ้าน ၼႆၵေႃႈ ၼိူဝ်ႁိူၼ်း ၼႆၶႃႈၼေႃႈ။ บนบ้าน ၵေႃႈ ၼိူဝ်ႁိူၼ်း ၼႆၶႃႈၼေႃႈ။ บนหัว ၼႆၵေႃႈ ယူႇၼိူဝ်ႁူဝ် ၼႆၶႃႈၼေႃႈ။ ၵေႃႈ บน ၼႆၶႃႈ။ บน ၼႆႉ ပွင်ႇဝႃႈ တၢင်းၼိူဝ် ၼႆၶႃႈၼေႃႈ။ ယဝ်ႉၵေႃႈ ล่าง ၼႆၵေႃႈ ပွင်ႇဝႃႈ တၢင်းတႂ်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းမႃးၵႃႈၼႆႉ ၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ၼႆၶႃႈၼေႃႈ တီႈၶဝ်ႈမႃးတူၺ်းၼႂ်းၶလိပ်ႉ ၼႆၶႃႈၼေႃႈ။ တူၺ်းၵႂႃႇၵမ်းဢိတ်းၵမ်းဢိတ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၶတ်းၸႂ်ႁဵတ်းၶလိပ်ႉသေ မႃးၶိုၼ်ႈပၼ် ၼႆၶႃႈၼေႃႈ။ ၵေႃႈဝူၼ်ႉဝႃႈ တေ ၼွင်ႉၼွင်ႉၸိူဝ်းဢၼ်သူၼ်ၸႂ်ၼၼ်ႉ ၼႆၶႃႈၼေႃႈ တေပဵၼ်ယူႇ ၼႆၶႃႈၼေႃႈ။ ပဵၼ်လၢႆးသွၼ်လိၵ်ႈတႆး လိၵ်ႈထႆး ၼႆၶႃႈၼေႃႈ။ တင်းလၢႆးတႅမ်ႈပႃး ၼႆၶႃႈၼေႃႈ။ ပေႃးၽိုၵ်းတႅမ်ႈၸွမ်း ပေႃးၽိုၵ်းတူၺ်းၸွမ်းတႄႉ ဢမ်ႇၼမ်ၵေႃႈ ၼႆၶႃႈၼေႃႈ တေပဵၼ်ၽွၼ်းလီ တွၼ်ႈတႃႇၼွင်ႉၼွင်ႉၸိူဝ်းတီႈလဵပ်ႈႁဵၼ်းဢၼ်မႂ်ႇ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းမႃးၵႃႈၼႆႉ ၼႆၶႃႈၼေႃႈ။ ၶႃႈၵေႃႈ လႆႈႁႃၶၢဝ်းယၢမ်းသေ ၼႆၶႃႈၼေႃႈ မႃးတႅမ်ႈၵွၼ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ၸင်ႇတေမႃးဢတ်းၶလိပ်ႉၸိူင်ႉၼႆ ၼႆၶႃႈၼေႃႈ။ ၵေႃႈ ၸႂ်ႉၶၢဝ်းယၢမ်း ႁႃၶၢဝ်းယၢမ်းတႅမ်ႈမၼ်းၵေႃႈ ဢမ်ႇပေႃးၶႂ်ႈမီး ၼႆၶႃႈၼေႃႈ။ ဢေႃႈၶႃႈ လႆႈႁၢင်ႈႁႅၼ်းမႃးၵႃႈၼႆႉ ၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တီႈၶဝ်ႈမႃးတူၺ်း ပၼ်ဢဵၼ်ပၼ်ႁႅင်း ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ ယႃႇလိုမ်း တဵၵ်းလၢႆႉ တဵၵ်းသျႄးပၼ် ၼႆၶႃႈၼေႃႈ။ မႂ်ႇသုင်ၶႃႈ။